မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ တႆးၵေႃႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ တင်းသဵင်ႈၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ သႅင်မိူင်းလီ ဢွၵ်ႇမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ်ၼႆႉ တေတူၺ်းပၼ်မၢႆၸၢၵ်ႈလၢတ်ႈ တူၺ်းပၼ်မၢႆၸၢၵ်ႈလၢတ်ႈ ပေႃးဝႃႈ မိူဝ်ႈဝႃး မိူဝ်ႈသိုၼ်း ထၢမ်ဝႆႉႁႄႉၶႃႈ ဢမ်ႇတၼ်းလႆႈတွပ်ႇၶႃႈ။ မိူဝ်ႈသိုၼ်းၼႃႇ မိူဝ်ႈသိုၼ်းၼႆႉ မီးၵူၼ်းထၢမ် လႄႈၵေႃႈ ၶႃႈဢမ်ႇလႆႈတွပ်ႇ။ ပေႃးၶႃႈတေမႃးၶိုၼ်းဢၢၼ်ႇတူၺ်း ၼႂ်းၶေႃႈၵႂၢမ်းၼႆႉ သမ်ႉဢမ်ႇႁၼ် လႄႈ မိူဝ်ႈသိုၼ်းဢမ်ႇလႆႈတွပ်ႇ။ မိူဝ်ႈဝႃးသမ်ႉ တင်ႈၸႂ် ဢဝ်ၵႃႇထႃႇမႃးသွၼ် ၵႃႇထႃႇၵႃႉၶၢႆလီ ၵႃႇထႃႇၵႃႉၶၢႆလီ ဢၼ်ၼၼ်ႉ သွၼ်ၵႂႃႇမိူဝ်ႈဝႃး။ မိူဝ်ႈၼႆႉတႄႉ တေဢဝ်ၶၢဝ်းယၢမ်း ပၼ်ပေႃႈမႄႈပီႈၼွင်ႉၶဝ်ၵူၺ်း ထၢမ်ၶဝ်ႈမႃး ၶႂ်ႈထၢမ်ဝႃႈ မၢႆၽူင်းၸွင်ႇလီ မၢႆၽူင်းၸွင်ႇလွတ်ႈၽေး မၢႆၽူင်းၸွင်ႇမီးငိုၼ်း ထၢမ်ၶဝ်ႈမႃးလႆႈ။ ၵူၺ်းၵႃႈ ပေႃးတေထၢမ်ၼႆ ႁႂ်ႈတဵၵ်းသျႄးဢွၼ်တၢင်း၊ ပေႃးသျႄး ၸင်ႇၵွႆႈထၢမ်။ မိူဝ်ႈၼႆႉတႄႉ တေဢဝ်ၶၢဝ်းယၢမ်း မီးၵူၼ်းထၢမ်ၶဝ်ႈမႃးၼေႃႈ ဝႃႈ မၢႆၽူင်းၼႆႉ ၵႃႈၶၼ်မၼ်းၵႃႈႁိုဝ်ၼႆၼေႃႈ။ ၵႃႈၶၼ် ဢၼ်တီႈသြႃႇမိူင်းလီမီးဝႆႉၼႆႉ ၼိုင်ႈဢၼ်ၼႆႉ 1500 1500 ငိုၼ်းထႆး၊ ယဝ်ႉၵေႃႈ 2000 ငိုၼ်းထႆးၼႃႇ၊ ယဝ်ႉၵေႃႈ 6000 ငိုၼ်းထႆး၊ ယဝ်ႉၵေႃႈ 15000 16000 19000 36000 ယဝ်ႉၵေႃႈ 70000။ ၵႃႈၶၼ်မၼ်းၵေႃႈ မၼ်းတေမီးပဵၼ်သႅၼ်းသႅၼ်း 70000 ၵေႃႈ ငိုၼ်းထႆးၶႃႈ၊ 15000 ၵေႃႈ ငိုၼ်းထႆးၶႃႈ၊ 1500 ၵေႃႈ ငိုၼ်းထႆးၶႃႈၼႃႇ။ ၵႂၢမ်းထႆးဝႃႈ ၵႂၢမ်းတႆးၵေႃႈဝႃႈ 1500 ၵေႃႈၼႃႇ ပဵၼ်ငိုၼ်းထႆး၊ 2000 ၵေႃႈ ပဵၼ်ငိုၼ်းထႆးၼႃႇ။ ဢၼ်ၼႆႉ ပေႃးႁဝ်းငိုၼ်းၼမ်ၵေႃႈ ႁဝ်းသိုဝ်ႉၶႅမ်ႉၶႅမ်ႉ၊ ပေႃးႁဝ်းငိုၼ်းၵႄႇ ႁဝ်းၵေႃႈသိုဝ်ႉတၢၼ်ႇတၢၼ်ႇ။ မၼ်းမိူၼ်ၵူၼ်းၵႂႃႇသိုဝ်ႉၵႃး ၵႃးဢၼ်ပိူၼ်ႈတမ်းၶၢႆၼၼ်ႉ ၵႃးလမ်းၼိုင်ႈလႄႈလမ်းၼိုင်ႈ ၵႃႈၶၼ်မၼ်းၵေႃႈ ဢမ်ႇပဵင်းၵၼ်။ ပေႃးၵႃးမၼ်းလီ ၵႃႈၶၼ်မၼ်းၵေႃႈသုင်၊ ပေႃးၵႃးတၢၼ်ႇတၢၼ်ႇ ၵႃႈၶၼ်မၼ်းၵေႃႈတၢၼ်ႇတၢၼ်ႇ။ မၼ်းယူႇတီႈ ႁဝ်းတေလိူၵ်ႈဢဝ်ၵူၺ်းၼႃႇ။ 09456616998 ၸႂ်ႈလႄႈၶႃႈ။ 0626458249။ လီယူႇၶႃႈ လီယူႇၶႃႈ။ 58 ၵေႃႈလီယူႇ 58 ၵေႃႈလီယူႇ။ 58 ၼႆႉ ၽွၼ်းလီမၼ်း ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်း ပဵၼ်ၵူၼ်းမီးၽႅတ်ႉထူဝ်းၺၢၼ်ႇ ပဵၼ်ၵူၼ်းမီးဝႆႉၽိပ်ႉ တၼ်းၵူၼ်း တၼ်းၵဵမ်း။ 58 လီၶႃႈဢေႃႈ။ ပေႃးတႆးႁဝ်းၵေႃႈ ပဵၼ်ၽူႈၵတ်ႉၶႅၼ်ႇ ပဵၼ်ၽူႈလူင်ႉလႅၼ်ႇ လႅတ်းသႅဝ်း မိူၼ်ၼင်ႇ ဢၢႆႈၸွၵ်ႇၸၢင်ႈပႅတ်ႉ။ ပေႃးဝႃႈ ၶႃႈၵႆႉဝႃႈ 58 ၼႆႉ ပဵၼ်ဢၢႆႈၸွၵ်ႇၸၢင်ႈပႅတ်ႉၼႃႇ။ ႁဵတ်းသင်လႄႈ ဢၢႆႈၸွၵ်ႇၸၢင်ႈပႅတ်ႉၼႆႉ မၼ်းၵျႃႉလိူဝ်ပိူၼ်ႈဢႃႈ၊ မၼ်းၵျႃႉလိူဝ်ပိူၼ်ႈ၊ မၼ်းလႅတ်းလိူဝ်ပိူၼ်ႈ၊ မၼ်းလၵ်းလိူဝ်ပိူၼ်ႈ။ ၵမ်းလိုၼ်းသုတ်း မၼ်းသမ်ႉပေႃးလႆႈပဵၼ်ၶုၼ်ႁေႃၶမ်း ဢၢႆႈၸွၵ်ႇၸၢင်ႈပႅတ်ႉၼႆႉ။ ၼႂ်းဝီႇတီႇဢူဝ်ႇတႆးၼႆႉ ဢၼ်လင်လိူဝ်ပိူၼ်ႈၼႆႉ ပဵၼ်ဢၢႆႈၸွၵ်ႇၸၢင်ႈပႅတ်ႉၵူၺ်း။ ဢၼ်ပိူၼ်ႈဢဝ်ၵႂႃႇပိၼ်ႇပဵၼ်ၵႂၢမ်းပိူၼ်ႈ ဢဝ်ၵႂႃႇပိၼ်ႇပဵၼ်ၵႂၢမ်းၶမဵၼ် ၵႂၢမ်းတၢင်ႇမိူင်းၼႆႉၼႃႇ။ လုင်းသြႃႇလႆႈႁၼ်ၼင်ဝီႇတီႇဢူဝ်ႇ ဢၢႆႈၸွၵ်ႇၸၢင်ႈပႅတ်ႉ ဢၼ်လဵဝ်ဢႃႈ။ ၼင်တႆးတၵႃႉ ၼင်တႆးၵူၼ်းၼႃႇ ၶမ်ႈ ၶႃႈႁၼ်ၼင်ဢၢႆႈၸွၵ်ႇဢႃႈ ပိူၼ်ႈဢဝ်ၵႂႃႇပိၼ်ႇပဵၼ်ၵႂၢမ်းပိူၼ်ႈ ပိူၼ်ႈၵႂႃႇတူၺ်းၼႂ်းမိူင်းပိူၼ်ႈ။ လုင်းသြႃႇလႆႈၵႂႃႇႁၼ် ဢေႃႈ ဢၢႆႈၸွၵ်ႇၸၢင်ႈပႅတ်ႉတူၺ်းၼႆႉ ၽႂ်ၵႂႃႇထွမ်ႇၸႃႉ မၼ်းဢမ်ႇၸႂ်ႈၵႂၢမ်း ၵႂၢမ်းတႆးၵေႃႈဢမ်ႇပွင်ႇဢႃႈ ၵႂၢမ်းမၢၼ်ႈၵေႃႈဢမ်ႇပွင်ႇ။ ပိူၼ်ႈဢဝ်ပိၼ်ႇပဵၼ်ၵႂၢမ်းပိူၼ်ႈၼႃႇ။ တၢင်ႇမိူင်းယင်းမႃးဢဝ်ၵႂႃႇပိၼ်ႇပဵၼ်ၵႂၢမ်းပိူၼ်ႈၼႃႇ။ ဢၢႆႈၸွၵ်ႇၸၢင်ႈပႅတ်ႉၼႆႉ ၵျႃႉလိူဝ်ပိူၼ်ႈၼႃႇ ၼႂ်းဝီႇတီႇဢူဝ်ႇတႆးႁဝ်းၼႆႉ လႆႈထီႉၼိုင်ႈဢႃႈ။ ပေႃးၸိူင်ႉၼၼ်ၵေႃႈ ပေႃးၽႂ်မီး 58 လီယူႇၶႃႈ။ 58 ပဵၼ်ၵူၼ်းလၵ်း လၵ်းလႅမ်လႅတ်းသႅဝ်းၼႃႇ ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း တၼ်းပိူၼ်ႈၼႃႇ ပဵၼ်ၵူၼ်းတၼ်းပိူၼ်ႈ တၼ်းၵူၼ်းၼႃႇ ပဵၼ်ၵူၼ်းတၼ်းပိူၼ်ႈ ႁူႉတၼ်းပိူၼ်ႈ ပိူၼ်ႈႁူႉတၼ်းပိူၼ်ႈၵူႈမဵဝ်းၼၼ်ႉၵႃႈ ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်း။ 0945831599။ ဢၼ်ၼႆႉတႄႉ လူဝ်ႇလႅၵ်ႈဢႃႈ၊ 31 ၼႆႉ လူဝ်ႇလႅၵ်ႈဢႃႈ။ ၵူၼ်းဢၼ်မီး 31 ဢမ်ႇၼၼ်ၵေႃႈ 13 ၼႆႉ လႅၵ်ႈၶႃႈ လႅၵ်ႈမႂ်ႇၶႃႈ။ 0653291683။ လီယူႇၶႃႈ။ ၵူၺ်းၵႃႈ ပေႃးဝႃႈဢဝ် 83 38 ၵႂႃႇဝႆႉတၢင်းပၢႆၼႆႉ ပဵၼ်ၵူၼ်း မိုဝ်းထိုင်ဢွၼ်တၢင်း၊ ပဵၼ်ၵူၼ်းမိုဝ်းထိုင်ဢွၼ်တၢင်း။ ပေႃးႁဵတ်းသင်ၵေႃႈ တူဝ်ၸဝ်ႈၵဝ်ႇ ႁဵတ်းၸွမ်းၵမ်းလဵဝ်၊ ပေႃးလၢတ်ႈသင်ၵေႃႈ တင်းတူဝ်တင်းသူပ်း တူဝ်ၶိင်းၵႂႃႇဢွၼ်တၢင်း ႁႂ်ႈသူပ်းမႃးၸွမ်းတိူင်းလင်။ ပေႃးႁဵတ်းၵၢၼ်ၸွမ်းလုၵ်ႈၼွင်ႉ လုၵ်ႈၼွင်ႉၵေႃႈႁဵတ်း ပေႃႈလဵင်ႉၵေႃႈႁဵတ်း။ ပဵၼ်ၵူၼ်းတီႈ ဢမ်ႇဝႆႉတိၼ် ဢမ်ႇဝႆႉမိုဝ်း၊ ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းႁႅင်းယႂ်ႇ ပဵၼ်ၵူၼ်းၸႂ်ဝႆး ၼႃႇ ပဵၼ်ၵူၼ်းၸႂ်ဝႆး။ 0992742148။ ဢၼ်ၼႆႉ 21 ၼႆႉ လႅၵ်ႈၶႃႈ လႅၵ်ႈမႂ်ႇ ႁႃမႂ်ႇၶႃႈၼေႃႈ လႅၵ်ႈမႂ်ႇ ႁႃမႂ်ႇ။ ဢၼ်ၶႂ်ႈထၢမ်ပေႃႈသြႃႇ ဢၼ်ၶႂ်ႈထၢမ်ပဵၼ်လွင်ႈသုၼ်ႇတူဝ်ၼႆႉၵေႃႈ ထူဝ်းမႃးတၢင်းမၢႆၽူင်းဢဝ်ၼႃႇ၊ ပေႃးဢမ်ႇၼၼ်ၵေႃႈ တၢင်းလၢႆးၵေႃႈလႆႈၼႃႇ။ 099176315။ ဢၼ်ၼႆႉမီးသွင်တီႈ ဢၼ်လူဝ်ႇလႅၵ်ႈမၼ်း 76 လႄႈ 31 လူဝ်ႇလႅၵ်ႈၶႃႈဢေႃႈ၊ လူဝ်ႇလႅၵ်ႈ လူဝ်ႇႁႃမႂ်ႇၶႃႈ။ 09259108198။ ဢၼ်ၼႆႉမီးသၢမ်တီႈ တီႈလူဝ်ႇလႅၵ်ႈမၼ်း 10၊ 08 လႄႈၵေႃႈ 81။ ဢၼ်ၼႆႉပဵၼ်တီႈလူဝ်ႇလႆႈလႅၵ်ႈၵမ်းလဵဝ်ၼႃႇ လူဝ်ႇလႆႈလႅၵ်ႈၵမ်းလဵဝ် သၢမ်တီႈၼႆႉလူဝ်ႇလႅၵ်ႈၵမ်းလဵဝ် ဢမ်ႇလီၼႃႇ လူဝ်ႇလႅၵ်ႈဝႆးဝႆး။ ႁဝ်းၶႃႈပဵၼ်ၵူၼ်းၼႆႉ ႁဝ်းၶႃႈလူဝ်ႇႁၵ်ႉတူဝ်ၵဝ်ႇ ထီႉၼိုင်ႈၶႃႈ။ ႁဝ်းၶႃႈလူဝ်ႇႁၵ်ႉတူဝ်ၵဝ်ႇထီႉၼိုင်ႈ လူဝ်ႇလုမ်းလႃးတူဝ်ၵဝ်ႇထီႉၼိုင်ႈ လူဝ်ႇမေႃႁၵ်ႉသႃတူဝ်ၶိင်းႁဝ်း ၵူႈပွတ်းတွၼ်ႈ ၵူႈတီႈတီႈ ပဵၼ်ထီႉၼိုင်ႈ လူဝ်ႇမေႃႁၵ်ႉသၢႆၸႂ်ၸီးဝိတ်ႉႁဝ်း ပဵၼ်ထီႉၼိုင်ႈ လူဝ်ႇမေႃလုမ်းလႃးတူဝ်ၸဝ်ႈၵဝ်ႇ ပဵၼ်ထီႉၼိုင်ႈၼႃႇ။ ပေႃးႁဝ်းၶႃႈၸႂ်ႉမၢႆၽူင်းဢမ်ႇလီ မၼ်းတေမီးၽွၼ်းႁၢႆႉၼႃႇ တေမီးၽွၼ်းႁၢႆႉတေႃႇတူဝ်ႁဝ်း ႁူဝ်တီးမၼ်းၼႃႇ ႁူဝ်တီးမၼ်းတေၶဝ်ႈမႃးတၢင်းၽၢႆႇထၢတ်ႈၸႂ် ပၢႆးၸႂ် လႄႈ ပိူၼ်ႈႁွင်ႉဝႃႈ တေႃးသ ဢႃႇရူမ်ႇ ဢႃႇရူမ်ႇၼႆႉ ပွင်ႇဝႃႈ တေႃးသၼႃႇ။ ၸႂ်လမ်ငၢႆႈႁႃႉ ၸႂ်သုၵ်ႉသၵ်ႉႁႃႉ ဢမ်ႇသွင်ႇဢမ်ႇသိူဝ်းႁႃႉ ဢမ်ႇပၢင်ႇ ဢမ်ႇလႅတ်းႁႃႉ ငဝ်ၸုၼ်းၸုၼ်းႁႃႉ ပိူၼ်ႈလၢတ်ႈသင်ၵေႃႈ ဢမ်ႇၶႂ်ႈထွမ်ႇႁႃႉ တႃႇတေဢုပ်ႇပိူၼ်ႈၵေႃႈ ဢမ်ႇၶႂ်ႈဢုပ်ႇႁႃႉ တႃႇတေႁဵတ်းၵၢၼ်ၵေႃႈ ဢမ်ႇၵႆႉ ၸိူဝ်းၼႆႉ ပိူၼ်ႈႁွင်ႉဝႃႈ ပၢႆးၸႂ်။ မၼ်းမႃးတီႈၸႂ်ဢွၼ်တၢင်းဢႃႉ။ ပေႃးမႃးတီႈၸႂ်ဢဝ်ၼႆ မၼ်းၼင်ႇၵႆတိူဝ်ႉတူဝ်ၶိင်းၵူၼ်းႁဝ်း။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈပဵၼ်ၵူၼ်းၼႆႉ ၵေႃႉလႂ်ၵေႃႈယဝ်ႉ ႁဝ်းၶႃႈၵိူတ်ႇပဵၼ်ၵူၼ်းၼႆႉ ႁဝ်းမီးဢွၵ်းဢေႃ မီးၺၢၼ်ႇပိင်ႇၺႃႇ မီးသတိပိင်ႇၺႃႇ မီးဝီႇရိယၺၢၼ်ႇပိင်ႇၺႃႇ ႁင်းၽႂ်ႁင်းမၼ်း။ ႁႂ်ႈမေႃလုမ်းလႃးတူဝ်ၵဝ်ႇ ႁႂ်ႈမေႃတူၺ်းတူဝ်ၵဝ်ႇ ႁႂ်ႈႁူႉၸၵ်းတူဝ်ၵဝ်ႇ။ ဢၼ်ၼႆႉ ထီႉၼိုင်ႈၶႃႈဢႃႉ ထီႉၼိုင်ႈၶႃႈဢႃႉ။ ႁူဝ်တီး ႁူဝ်ႁႅၵ်ႈ ႁူဝ်တီး ၼမ်ႇပၢတ်ႈၼိုင်ႈ ထီႉၼိုင်ႈၼႆႉ ၵူၼ်းႁဝ်းၵူႈၵေႃႉ လူဝ်ႇလႆႈၶိုၼ်းတူၺ်းၶိုၼ်းတူဝ်ၸဝ်ႈၵဝ်ႇ လုမ်းလႃးၶိုၼ်းတူဝ်ၸဝ်ႈၵဝ်ႇ ယဝ်ႉၵေႃႈႁၵ်ႉတူဝ်ၸဝ်ႈၵဝ်ႇ။ တၢင်းၵိၼ်ၵေႃႈ ၸဝ်ႈၵဝ်ႇလူဝ်ႇလိူၵ်ႈၵိၼ်ဢၼ်လီ။ ပေႃးမၼ်းမဵၼ်တူႇ မဵၼ်ၼဝ်ႈ မဵၼ်သႃး ယႃႇပေၵိၼ် မၼ်းၸၢင်ႈၵႂႃႇပဵၼ်ယေႃးၵႃႇ ၼႂ်းတွင်ႉၼႂ်းသႆႈ။ လူဝ်ႇလႆႈၵိၼ်ဢၼ်လီလီ တၢင်းၵိၼ်ၵေႃႈ လိူၵ်ႈၵိၼ်ဢၼ်လီ ပုၼ်ႈတႃႇတူဝ်ၶိင်းၸဝ်ႈၵဝ်ႇ တေမီးႁႅင်းလႄႈလွတ်ႈၽေး။ ဢွၵ်းဢေႃပိင်ႇၺႃႇ ဢွၵ်းဢေႃပိင်ႇၺႃႇ ၺၢၼ်ႇပိင်ႇၺႃႇ သတိပိင်ႇၺႃႇ ဝီႇရိယၺၢၼ်ႇပိင်ႇၺႃႇ ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင် ႁႂ်ႈပေႃးတူဝ်ႈတွၼ်းၵေႃႈ လူဝ်ႇႁႃတၢင်းႁူႉ လူဝ်ႇထွမ်ႇတြႃး လူဝ်ႇထွမ်ႇလိၵ်ႈ လူဝ်ႇတူၺ်းလိၵ်ႈ လူဝ်ႇဢၢၼ်ႇလိၵ်ႈ လူဝ်ႇထွမ်ႇၽူႈမီးတၢင်းႁူႉၶဝ်ၸဝ်ႈသင်ႇသွၼ် ဢၼ်ပိူၼ်ႈလၢတ်ႈပိူၼ်ႈသွၼ် လူဝ်ႇတူၺ်းၼမ်ၼမ် ထွမ်ႇၼမ်ၼမ်။ ဢၼ်ၼႆႉပုၼ်ႈတႃႇဢွၵ်းဢေႃ။ ဢွၵ်းဢေႃၼႆႉၵေႃႈ မိူၼ်ၼင်ႇၼႂ်းပုမ်ၵူၼ်းႁဝ်းၼႆႉ ၼႂ်းပုမ်ၵူၼ်းႁဝ်းၼႆႉ ပေႃးလႆႈၵိၼ်ၶဝ်ႈၵိၼ်ၽၵ်း ပေႃးၼႆၵေႃႈ ဢိမ်ႇတွင်ႉ မီးႁႅင်း။ ပေႃးဢမ်ႇလႆႈၵိၼ်ၶဝ်ႈ ဢမ်ႇလႆႈၵိၼ်ၽၵ်းၵေႃႈ ဢမ်ႇမီးႁႅင်း။ ဢၼ်ၼႆႉၼႂ်းတွင်ႉ။ ၵမ်းၼႆႉ ၼႂ်းၵွၵ်းႁူဝ်ၵူၼ်းႁဝ်းၼႆႉသမ်ႉ မီးဢွၵ်းဢေႃ။ ဢွၵ်းဢေႃၼႆႉ ပေႃးႁဝ်းဢမ်ႇဢၢၼ်ႇလိၵ်ႈ မၼ်းၵေႃႈဢမ်ႇမီးပိင်ႇၺႃႇ။ ပေႃးႁဝ်းဢမ်ႇတူၺ်းလိၵ်ႈ မၼ်းၵေႃႈဢမ်ႇလႆႈပိင်ႇၺႃႇ။ ၼင်ႇႁိုဝ်ဢွၵ်းဢေႃႁဝ်းတေလီၼၼ်ႉ ၼင်ႇႁိုဝ်ဢွၵ်းဢေႃတေလႅတ်းၼၼ်ႉ ၼင်ႇႁိုဝ်ႁဝ်းတေမီးတၢင်းႁူႉၼမ် ႁဝ်းလူဝ်ႇတူၺ်းလိၵ်ႈ ႁဝ်းလူဝ်ႇဢၢၼ်ႇလိၵ်ႈၼႃႇ။ 1 ဝၼ်းၼႆႉ 1 ၸူဝ်ႈမူင်း 1 ဝၼ်းၼႆႉ 1 ၸူဝ်ႈမူင်း ၵူႈဝၼ်း ၵူႈဝၼ်းၼႃႇ 1 ဝၼ်း 1 ၸူဝ်ႈမူင်း ႁႂ်ႈတူၺ်းလိၵ်ႈ တူၺ်းပၼ်လိၵ်ႈ ၼႆႉပဵၼ်ပုၼ်ႈတႃႇဢွၵ်းဢေႃ။ ၵမ်းၼႆႉ ၼင်ႇႁိုဝ်တူဝ်ၶိင်းႁဝ်း တေၵႅၼ်ႇၶႅင်ၵူႈပွတ်းတွၼ်ႈၼႃႇ တူဝ်ၶိင်းႁဝ်း ႁႂ်ႈၵႅၼ်ႇၶႅင်ၵူႈပွတ်းတွၼ်ႈ ႁဝ်းသမ်ႉလူဝ်ႇၵျွၵ်းၼႃႇ ၵျွၵ်းပုၵ်ႉ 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 ႁႄ 3 မိၼိတ်ႉ။ ပေႃးႁဝ်းၵျွၵ်းၼႃႇ ပိူၼ်ႈႁွင်ႉဝႃႈ ဢွၵ်ႇႁႅင်းၼႃႇ ဢွၵ်ႇႁႅင်း။ ပေႃးႁဝ်းၵျွၵ်းႁႄ 3 မိၼိတ်ႉၼႆႉ ႁဝ်းၵေႃႈ ဢွၵ်ႇႁိူဝ်ႇဢွၵ်ႇႁႅင်းမႃးဢိတ်း ၵေႃႈပၢႆးယူႇလီႁဝ်းၵေႃႈတေၶႅမ်ႉၼႃႇ။ တူဝ်ၶိင်းၸဝ်ႈၵဝ်ႇၼႆႉ လိူဝ်သေၸဝ်ႈၵဝ်ႇၼႆႉ ဢမ်ႇမီးၽႂ်မႃးလူလႄး ဢမ်ႇမီးၽႂ်မႃးလူလွမ် ဢမ်ႇမီးၽႂ်မႃးလုမ်းလႃး လႆႈလီပဵင်းတူဝ်ၸဝ်ႈၵဝ်ႇလႃႈ။ တေၵိၼ်ၸိူင်ႉႁိုဝ် တေလၢတ်ႈၸိူင်ႉႁိုဝ် တေယူႇၸိူင်ႉႁိုဝ် တေၼုင်ႈၸိူင်ႉႁိုဝ် တေၵႂႃႇၸိူင်ႉႁိုဝ် တေယူႇသဝ်းၸိူင်ႉႁိုဝ် ဢၼ်ႁၼ်ၸႂ်ၸဝ်ႈၵဝ်ႇ ဢၼ်ၸႂ်ၸဝ်ႈၵဝ်ႇ ၶိုၼ်းထၢမ်တူဝ်ၸဝ်ႈၵဝ်ႇ လၢတ်ႈတေႃႇၸဝ်ႈၵဝ်ႇလႆႈၵေႃႈ မီးတူဝ်ၸဝ်ႈၵဝ်ႇၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈႁၵ်ႉတူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်း ႁႂ်ႈႁၵ်ႉတူဝ်ၵဝ်ႇပဵၼ်ထီႉၼိုင်ႈ ႁႂ်ႈတူၺ်းၶိုၼ်းတူဝ်ၵဝ်ႇ ႁႂ်ႈႁူႉၸၵ်းတူဝ်ၵဝ်ႇ ပဵၼ်ထီႉၼိုင်ႈၼႃႇ။ ႁႂ်ႈမေႃလူလွမ်လုမ်းလႃး တူဝ်ၵဝ်ႇၸဝ်ႈၵဝ်ႇၶိုၼ်း ႁင်းၽႂ်ႁင်းမၼ်း။ ဢၼ်မႃးလၢတ်ႈလွင်ႈမၢႆၽူင်းၼႃႇၼႃႇ မၢႆၸၢၵ်ႈလၢတ်ႈၼႆႉၵေႃႈ မၼ်းပဵၼ်ထၢတ်ႈ မၼ်းႁဵတ်းႁႂ်ႈၸႂ်ၵူၼ်းႁဝ်းၼႆႉ ပဵၼ်မႃးလွင်ႈၸႂ်သုၵ်ႉသၵ်ႉ ၸႂ်လိူတ်ႇၸႂ်မႆႈ ၸႂ်ၼၵ်း ဢမ်ႇၸိုၼ်ႈဢမ်ႇပၢင်ႇၸိူဝ်းၼႆႉ။ ပေႃးမၼ်းပဵၼ်ထၢတ်ႈဢၼ်တေဢမ်ႇလီ ပေႃးပဵၼ်မဵဝ်းလီ မၼ်းၵေႃႈတေႁဵတ်းႁႂ်ႈႁဝ်းပဵၼ်ၵူၼ်းၵႆႉ။ ၵူၼ်းၼႆႉ ပေႃးၵႆႉၼႆ ဢၼ်တိုၼ်းလီၵူႈမဵဝ်းၼႃႇ ၵူၼ်းၵႆႉၼႆႉ လီၵူႈမဵဝ်း။ ၶႃႈ ၸူမ်းၶႃႈ။ 0990918 789 ဢၼ်ၼႆႉၵေႃႈ ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ။ 0619372788 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 0620467453 ဢၼ်ၼႆႉၵေႃႈ ႁႃမႂ်ႇၶႃႈၼႃႇ။ 0944010107 ဢၼ်ၼႆႉၵေႃႈ ႁႃမႂ်ႇၼႃႇ။ မၢင်ၵေႃႉဝႃႈ ႁႃမႂ်ႇ တေၵႂႃႇႁႃတီႈလႂ် ၸႂ်ႉၸိူင်ႉႁိုဝ်ၼႆ ပေႃႈသြႃႇတေလၢတ်ႈၼႄသူၸဝ်ႈ ႁႂ်ႈထၢမ်မႃးတီႈပေႃႈသြႃႇၼႆႉၼႃႇ တေၵႂႃႇသိုဝ်ႉတီႈလႂ်ၼႆ ၶဝ်ႁႂ်ႈသိုပ်ႇၽူင်းမႃးတီႈၼႆႈၼႃႇ သိုပ်ႇၽူင်းမႃးတီႈၼႆႈ ထူဝ်းရသပ်းမႃးတီႈၼႆႈၼႃႇ။ ပေႃးသူၸဝ်ႈထူဝ်းရသပ်းမႃး ၶႃႈတေလၢတ်ႈၼႄသူၸဝ်ႈဝႃႈ သိုဝ်ႉတီႈလႂ် ၵႃႈၶၼ်မၼ်း ၼိုင်ႈဢၼ် 1500 ၵေႃႈမီး၊ ၼိုင်ႈဢၼ် 2000 ၵေႃႈမီး။ ႁဝ်းတေဢဝ်တီႇထႅၵ်ႉၵေႃႈလႆႈ၊ ႁဝ်းတေဢဝ်ဝၼ်းတူႇၶေႃးၵေႃႈလႆႈ။ 0945661698 ၼႃႇ။ ဢၼ်ၼႆႉ ၶႅမ်ႉဢဝ်ၶႃႈ။ 2607608674 တီႈၼႆႈ တေႁႃမႂ်ႇၵမ်းလဵဝ်။ 09450143780 ဢၼ်ၼႆႉၵေႃႈ လူဝ်ႇႁႃမႂ်ႇ။ 80 ႁႃမႂ်ႇ၊ 37 ႁႃမႂ်ႇ၊ 01 ႁႃမႂ်ႇၼႃႇ။ 0987608466 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 76 ႁႃမႂ်ႇ၊ 60 ႁႃမႂ်ႇၶႃႈၼေႃႈ။ 0994821665 ဢၼ်ၼႆႉ 21 ၼႆႉ ႁႃမႂ်ႇၶႃႈ။ 0635386560 ဢၼ်ၼႆႉ ႁႃမႂ်ႇၶႃႈ။ 60 ၼႆႉ ဢပျတ်ႈမၼ်းၼမ်ယၢင်ႇၶႃႈ 60 ၼႆႉ။ 60 ၼႆႉ ပေႃးယူႇတၢင်းပၢႆတႄႉ ယေႃးၵႃႇၵေႃႈမီးဢႃႈ၊ ယေႃးၵႃႇၵေႃႈပဵၼ်ငၢႆႈ၊ ငိုၼ်းႁူဝ်ႈ ၵဵပ်းငိုၼ်းယူႇ။ ၵူၼ်းၵေႃႈ ၵူၼ်းဢၼ်တီႈဢမ်ႇသိုပ်ႇယူႇတေႃႇႁဝ်းၵေႃႈမီးၼႃႇ 60 ၼႆႉၼႃႇ ပဵၼ် မၼ်းပဵၼ်ထၢတ်ႈဢၼ်ထွႆၼႃႇ ထၢတ်ႈဢၼ်ထွႆ ထွႆလင်ဢႃႈတႄႉ။ ပေႃးဝႃႈ ၼႂ်းႁဝ်းသွၼ် မိူဝ်ႈႁဝ်းယူႇႁူင်းႁဵၼ်းၼႆႉ ဢၼုၵ်ႉ ဢပွင်း ဢမျွၵ်ႉ ဢၸႃႇၼႃႇ ပေႃး 60 ၼႆႉ မၼ်းပဵၼ်ဢၼုၵ်ႉၼၼ်ႉၼႃႇ ဢၼုၵ်ႉ မၼ်းတေထွၼ်ၵႂႃႇတႄႉတႄႉၼႃႇ ထွႆလင်ၵႂႃႇတႄႉတႄႉ။ 094-218-01661 ႁႃမႂ်ႇၶႃႈ။ 063-536-6004 ႁႃမႂ်ႇၶႃႈ။ လွတ်ႈၽေးလီၵေႃႈလီယဝ်ႉၶႃႈ ယိၼ်းၸူမ်းၶႃႈ။ 064-169-9829 ဢၼ်ၼႆႉလီယဝ်ႉၶႃႈ။ ဢမ်ႇၸႂ်ႈၶႃႈ။ သီႇပဝ်ႇၵဝ်ႈႁၢမ်းၼႆႉ ဢမ်ႇၸႂ်ႈလႃးလႃး။ မၼ်းပဵၼ်ၵႂၢမ်းၵပ်းထုၵ်ႇဝႆႉ။ သီႇပဵၼ်ၸဝ်ႈ ၵဝ်ႈပဵၼ်ၶုၼ်။ သီႇပဵၼ်ၸဝ်ႈ ၵဝ်ႈပဵၼ်ၶုၼ်။ ၶေႃႈၵႂၢမ်းဢၼ်ၼႆႉတႄႉ မီးဢထိပ်ႉပႄႇ။ သီႇပဵၼ်ၸဝ်ႈၼႆႉ ပွင်ႇဝႃႈ သီႇၼႆႉ မီးသီႇၼႃႈမိူင်း၊ တၢင်းတူၵ်း တၢင်းဢွၵ်ႇ တၢင်းႁွင်ႇ တၢင်းၸၢၼ်း မီးသီႇၼႃႈမိူင်း၊ ပိူၼ်ႈႁွင်ႉဝႃႈ သီႇပဵၼ်ၸဝ်ႈ။ ၽီပႂ်ႉသီႇၼႃႈမိူင်းၼႆႉ မီးသီႇၵေႃႉၼႃႇ၊ ပႂ်ႉသီႇၼႃႈမိူင်း။ ၶုၼ်ၽီလူင် ၸဝ်ႈတတ်ႉတရထ ဝိရူႇရၵ ဝိရူႇပၵ်ႉၶ ၵုဝေႇရၼႃႇ၊ ၸဝ်ႈၵုဝေႇရၼႆႉ ပႂ်ႉတၢင်းႁွင်ႇၼႃႇ။ ၸဝ်ႈပႂ်ႉသီႇၼႃႈမိူင်း မီးသီႇၸဝ်ႈ၊ ပိူၼ်ႈဝႃႈ သီႇပဵၼ်ၸဝ်ႈ။ ၵဝ်ႈပဵၼ်ၶုၼ်ၼႆႉ၊ ၵဝ်ႈပဵၼ်ၶုၼ် မၼ်းဝႃႈလုၵ်ႉတီႈ ၵဝ်ႈၼႆႉ ပေႃးၵႂၢမ်းတႆးႁဝ်းဝႃႈ မူၺ်းၵဝ်ႈ ယူႇသုင်တီႈသုတ်း၊ ယူႇသုင်လိူဝ်ပိူၼ်ႈဢဝ် မူၺ်းၵဝ်ႈ။ ပေႃးၼႂ်းၵုင်ႇၽြႃးပဵၼ်ၸဝ်ႈၼႆႉ ပိူၼ်ႈႁွင်ႉဝႃႈ ၵုင်ႇတေႃႇၵဝ်ႈပႃး ၵုင်ႇတေႃႇၵူဝ်းပႃး။ ၼၼ်ႉၵေႃႈ ၽြႃးပဵၼ်ၸဝ်ႈၼႆႉ ၵုင်ႇမီးၵဝ်ႈပႃး၊ ပိူၼ်ႈႁွင်ႉဝႃႈ ၵုင်ႇၵဝ်ႈပႃး။ ဢၼ်ၼႆႉ မၼ်းပွင်ႇဝႃႈ သီႇပဵၼ်ၸဝ်ႈ ၵဝ်ႈပဵၼ်ၶုၼ် ဢၼ်ၼႆႉမႅၼ်ႈၼႃႇ။ သီႇပဵၼ်ၸဝ်ႈ ၵဝ်ႈပဵၼ်ၶုၼ် မႅၼ်ႈၼႃႇ။ သူၸဝ်ႈႁဵတ်းၵၢၼ်သင်ၵေႃႈယဝ်ႉ ထွမ်ႇသြႃႇမိူင်းလီလၢတ်ႈထႅဝ်လႄႈ သူၸဝ်ႈႁဵတ်းလႆႈလႃႈ။ ပေႃးသူၸဝ်ႈလုၵ်ႉၵၢင်ၼႂ်ၸဝ်ႉၸဝ်ႉ လုၵ်ႉ 6 မူင်းၵေႃႈယဝ်ႉ လုၵ်ႉ 5 မူင်းၵေႃႈယဝ်ႉ လုၵ်ႉဢဝ် 5 မူင်း ႁဵတ်းၵၢၼ်သင်ၵေႃႈ ႁဵတ်းတႄႉတႄႉ တေႃႇထိုင် 9 မူင်း သူၸဝ်ႈလၢပ်ႈလီၵူႈဝၼ်းၼေႃႈ ႁဵတ်းလႆႈလႄႈ။ ၼႃႈၵၢၼ်သင်ၵေႃႈယဝ်ႉ ပေႃးသူၸဝ်ႈလႆႈလုၵ်ႉ 5 မူင်း ႁူဝ်တီးမၼ်း ႁဵတ်းၵႂႃႇ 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 တေႃႇထိုင် 9 မူင်း ပေႃးၼႆ သူၸဝ်ႈႁဵတ်းတေႃႇၼိူင်ႈၼႃႇ သိုပ်ႇၵၼ်တႄႉ သူၸဝ်ႈတေပဵၼ်ၵူၼ်းၵၢမ်ႇလီ လၢပ်ႈလီ ၵၢၼ်ငၢၼ်းယဝ်ႉၼမ်။ ဢၼ်ၼႆႉၼႃႇ တူဝ်ထူပ်းၶႃႈၼႆႉ ၶႃႈၼႆႉ ၶႃႈလုၵ်ႉ 4 မူင်းၶိုင်ႈၼႃႇ ၶႃႈပူၵ်းၼႃႇလီႇဝႆႉ 4 မူင်းၶိုင်ႈၼႆႉ ၶႃႈလုၵ်ႉလၢင်ႉၼႃႈႁေ ဝႆႈၽြႃးႁေ ပေႃး 5 မူင်း ၶႃႈႁဵတ်းၵၢၼ်ၶႃႈ ၵၢၼ်ဢၼ်ၶႃႈလူဝ်ႇႁဵတ်းၼၼ်ႉ ၶႃႈႁဵတ်းဢႃႈ။ ပေႃးဝႃႈ သြႃႇႁဝ်းသွၼ်ဝႃႈ ၵၢၼ်သင်ၵေႃႈယဝ်ႉ ႁႂ်ႈႁဵတ်းတွၼ်ႈၸဝ်ႉ တွၼ်ႈၸဝ်ႉၵျူဝ်ႇၶႅင် တွၼ်ႈဝၢႆးၵျူဝ်ႇဢူၼ်ႈ ပိူၼ်ႈဝႃႈၼၼ်ၼႃႇ။ ပေႃးႁဝ်းတႆႈတဵၼ်းၵျူဝ်ႇၼႆၵေႃႈ ႁဝ်းတႆႈဢဝ်ၵၢင်ၼႂ်ၸဝ်ႉ 5 မူင်း 6 မူင်း 7 မူင်း 8 မူင်း 9 မူင်း တႆႈၵၼ်ၼႃႇ။ ၶၢဝ်းယၢမ်းၼႆႉ ပဵၼ်ၵၢင်ဝၼ်းၶိုၼ်ႈဢႃႈ၊ ပိူၼ်ႈႁွင်ႉဝႃႈ ၵၢင်ဝၼ်း တႃဝၼ်းၼႆႉၶိုၼ်ႈတႄႉ။ ႁဝ်းႁဵတ်းသင်ၵေႃႈ ႁဝ်းၵေႃႈၶိုၼ်ႈၵူႈမဵဝ်း။ ပေႃးႁဝ်းလႆႈႁဵတ်း 5 မူင်း 6 မူင်း 7 မူင်း 8 မူင်း 9 မူင်းၼႆ ႁဵတ်းတႄႉတႄႉၼႃႇ။ ယဝ်ႉ ပေႃးဝၢႆးမွင်း ပေႃးၼႆ ႁဝ်းဢမ်ႇႁႅင်ႈဢႃႈ။ ပေႃးဝၢႆးမွင်း 2 မွင်း 3 မွင်းၼႆႉ ႁဝ်းၵေႃႈဢမ်ႇႁႅင်ႈဢႃႈ။ ပေႃးႁဝ်းလူဝ်ႇႁဵတ်းၵၢၼ်ဢၼ်ပိူၼ်ႈမႃးၸူးႁဝ်း ပေႃးၼႆၵေႃႈ ႁဝ်းၵေႃႈတႅမ်ႈဝႆႉၵူၺ်း၊ တႅမ်ႈဝႆႉ မၢႆဝႆႉ၊ တႅမ်ႈဝႆႉ မၢႆဝႆႉ။ မိူဝ်ႈၽုၵ်ႈ တွင်ႈၵႆႉႁဵတ်းပၼ်ၼႃႇ ႁဝ်းၵေႃႈလၢတ်ႈၸိူင်ႉၼႆ။ ၵၢၼ်ဢၼ်ပိူၼ်ႈမႃးၸူးႁဝ်းႁဵတ်းၼၼ်ႉ ႁဝ်းၵေႃႈတႅမ်ႈဝႆႉ မၢႆဝႆႉ။ ပေႃးႁဝ်းမႃးႁဵတ်းၵၢင်ၶမ်ႈ ႁဝ်းႁၢင်ႈႁႅၼ်းဝႆႉဢႃႈ၊ ႁဝ်းႁၢင်ႈႁႅၼ်းဝႆႉၵၢင်ၶမ်ႈယဝ်ႉၼႆ၊ ႁၢင်ႈႁႅၼ်းဝႆႉမိူဝ်ႈၼႆႉ။ ပေႃးၵၢင်ၼႂ်ၽုၵ်ႈ ႁဝ်းလုၵ်ႉ 4 မူင်းၶိုင်ႈ လုၵ်ႉလၢင်ႉၼႃႈႁေ ဝႆႈၽြႃးႁေ ၵိၼ်ၵႃႇၾႄႇႁေၵွၵ်း ႁဝ်းဝႆႈၽြႃးယဝ်ႉ။ ပေႃး 5 မူင်းၼႆႉ ႁဝ်းႁဵတ်းၼႃႈၵၢၼ်ဢၼ်ႁဝ်းႁပ်ႉပၢၵ်ႇဝႆႉၼၼ်ႉ ႁဝ်းတေတႆႈတဵၼ်းပၼ် မၼ်းၵေႃႈ ႁဝ်းတႆႈဢဝ်တင်ႈတႄႇ 5 မူင်း 6 မူင်း 7 မူင်း 8 မူင်း 9 မူင်း တႆႈၵႂႃႇတႄႉၼႃႇ။ တင်ႈတႄႇ 5 မူင်း 6 မူင်း 7 မူင်း 8 မူင်း 9 မူင်းၼႆႉ သြႃႇမိူင်းလီၼႆႉ တႆႈတႄႉတႄႉ တင်ႈတႄႇယၢမ်း 5 မူင်း တေႃႇထိုင်ယၢမ်း 9 မူင်းၼႆႉ တႆႈႁႂ်ႈလႆႈတႆႈလႆႈၼမ်ၼမ်ၼႃႇ။ ပေႃးဝႃႈ သြႃႇႁဝ်းလၢတ်ႈဝႃႈ ၵၢင်ဝၼ်းၶိုၼ်းၼႆႉ လီလိူဝ်ပိူၼ်ႈ။ ၼႂ်းသိုၵ်းပိုၼ်း မိူဝ်ႈပိူၼ်ႈႁဵတ်းသၢင်ႈၵေႃႇၽႃႉ လႃႉၵေႃႇမိူင်းၼႆႉ မိူဝ်ႈပိူၼ်ႈတင်ႈဝၢၼ်ႈတင်ႈမိူင်းၼႆႉ မီးၶုၼ်သိုၵ်းၵေႃႉၼိုင်ႈဝႃႈ။ ၶုၼ်သိုၵ်းၵေႃႉၼႆႉ မၼ်းတေၵႂႃႇတိုၵ်းသိုၵ်း ၵူၺ်းၵႃႈ ၵူၼ်းမၼ်းသမ်ႉမီးၵႄႇ ပိူၼ်ႈသမ်ႉမီးၼမ်။ ၵူၼ်းမၼ်းသမ်ႉမီးၵႄႇ ပိူၼ်ႈသမ်ႉမီးၼမ်။ မၼ်းၵႂႃႇထၢမ်သြႃႇလူင်ဝႃႈ သြႃႇလူင် ၶႃႈတေၵႂႃႇတိုၵ်းသိုၵ်းၼႆႉ ပိူၼ်ႈမီးၼိူဝ်လွႆသုင်သုင်ဢႃႈ၊ ၵူၼ်းၶႃႈသမ်ႉမီးၵႄႇ ၵူၼ်းပိူၼ်ႈသမ်ႉမီးၼမ်ၼႆႉ ႁဵတ်းႁိုဝ်ႁႂ်ႈပေႉလႃႇ၊ ႁဵတ်းႁိုဝ်ႁႂ်ႈပေႉ။ ၵမ်းၼႆႉသမ်ႉ သြႃႇမၼ်းဝႃႈ ၵၢင်ၼႂ်ၸဝ်ႉၼႆႉ ၵူၼ်းၼႆႉႁႅတ်ႈ မၼ်းမီးႁႅင်းၸႂ်ၼႆဝႃႈ၊ ၵၢင်ၼႂ်ၸဝ်ႉၼႆႉ မီးႁႅင်းၸႂ်။ ပေႃးၵၢင်ၼႂ်ၸဝ်ႉၼႆႉ ၶဝ်မီးႁႅင်းၸႂ်၊ ပေႃးႁဝ်းၵႂႃႇၸူးၶဝ် ၶၢဝ်းဢၼ်ၶဝ်မီးႁႅင်းၸႂ်ၼႆႉ ႁဝ်းဢမ်ႇပေႉၶဝ်လႆႈ။ ႁႂ်ႈၵႂႃႇၸူး ၶၢဝ်းယၢမ်းဝၢႆး 2 မူင်း မႅၼ်ႈမိူဝ်ႈၶဝ်ၶႂ်ႈလပ်းၶႂ်ႈၼွၼ်း တႃၶဝ်ၵေႃႈဢူၼ်ႈ ႁႅင်းၶဝ်ၵေႃႈဢူၼ်ႈ ၶႂ်ႈၵႂႃႇယၢမ်းၼၼ်ႉၼႃႇ ၵၢင်ဝၼ်းဝၢႆးၼၼ်ႉၼႃႇ။ ၵေႃႈလႆႈမႃးၶွင်ႈတႄႉ ၸႂ်တႄႉ ဢမ်ႇၸႂ်တႄႉ။ မိူဝ်ႈၵၢင်ၼႂ်ၸဝ်ႉၼႆႉ မိူဝ်ႈၵၢင်ၼႂ်ၸဝ်ႉ 5 မူင်း တေႃႇထိုင် 10 မူင်းၼႆႉ ၶဝ်ၸုၵ်းၵူႈၵေႃႉဝႃႈ၊ ၶဝ်ၸုၵ်းၵူႈၵေႃႉ ၶဝ်ဢမ်ႇၼွၼ်းႁႂ်ႈၵေႃႉ။ ယဝ်ႉ ပေႃးထိုင်ဝၢႆး 2 မူင်းၼႆႉ ၵူၼ်းၼႆႉ ၸုၵ်းမႃးႁိုင်ဢႃႈၼႃႇၼေႃႈ၊ ၼွၼ်းၵၼ်ၼႃႇၶႃႈမႄႈ၊ ၼွၼ်းဢူဝ်ႈပူဝ်ႈဢေႃႈပႃႈၼႃႇ။ ပေႃးဝႃႈၼွၼ်းၵၼ်ၼႃႇၼႆႉ မၼ်းၵေႃႈလႅၼ်ႈၶဝ်ႈၵႂႃႇ ႁူပ်ႉသိမ်းမႃး ပိူၼ်ႈတိုၵ်ႉၼွၼ်း ပိူၼ်ႈဢမ်ႇတၼ်းတင်ႈတူဝ်။ ၵူၼ်းၵူႈပွၵ်ႈၼႆႉ ၶီႇမႃႉၼႃႇ၊ ပေႃးဢမ်ႇလႆႈၶိုၼ်ႈလင်မႃႉၼႆ မၼ်းၸၢင်ႈႁဵတ်းသင်ၼႃႇ။ ၶူဝ်းလဵင်းၶွင်ၼုင်ႈယၢပ်ႇၼႃႇ ပဵၼ်ၶူဝ်းၵဵတ်းလိၼ် ၵူၼ်းၵူႈပွၵ်ႈၼႃႇ ၶူဝ်းၵဵတ်းလိၼ် ၼုင်ႈၼၢင်းယဝ်ႉ ၸင်ႇဝႃႈ ဢမ်ႇလႆႈႁၢင်ႈႁႅၼ်းတူဝ်ဝႆႉ မၼ်းၸႃႉပေႉၵႂႃႇ။ ၼၼ်ႉၼႃႇ ပိူၼ်ႈဝႃႈ ပေႃးႁဵတ်းသင်ၵေႃႈ ႁဵတ်းၸဝ်ႉၸဝ်ႉၼႃႇ၊ ပေႃးၶႂ်ႈႁႂ်ႈလီၼႆ ႁဵတ်းသင်ၵေႃႈ ႁဵတ်းၸဝ်ႉၸဝ်ႉ။ 5 မူင်း 6 မူင်း 7 မူင်း 8 မူင်း 9 မူင်း ႁဵတ်းတိၵ်းတိၵ်း။ လူဝ်ႇတႆႈတဵၼ်းၸူဝ်ႇၵေႃႈ တႆႈတိၵ်းတိၵ်း၊ လူဝ်ႇတႆႈတဵၼ်းလၢပ်ႈၵေႃႈ တႆႈတိၵ်းတိၵ်း၊ လူဝ်ႇတႆႈတဵၼ်းမဵတ်ႉတႃႇၵေႃႈ တႆႈတိၵ်းတိၵ်း၊ လူဝ်ႇတႆႈတဵၼ်းၵႃႉၶၢႆၵေႃႈ တႆႈတိၵ်းတိၵ်း။ တင်ႈတႄႇ 5 မူင်း 6 မူင်း 7 မူင်း 8 မူင်း 9 မူင်းၼႆႉ ပိူၼ်ႈႁွင်ႉဝႃႈ ၶၢဝ်းယၢမ်းၵၢင်ဝၼ်းၶိုၼ်းၼႃႇ ႁဵတ်းတိၵ်းတိၵ်း။ လူဝ်ႇႁဵတ်းသင်ၵေႃႈ ႁဵတ်းၶၢဝ်းၼႆႉ လီလိူဝ်ပိူၼ်ႈၼႃႇ။ ပေႃးမၼ်းဝၢႆး 2 မူင်းၵေႃႈလႆႈ မၼ်းဢူၼ်ႈဢဝ်ၼႃႇၼေႃႈ။ 0967518485 ဢၼ်ၼႆႉ ႁႃမႂ်ႇၶႃႈ မီး 67၊ 0924683762 ႁႃမႂ်ႇၶႃႈ။ မၼ်းမီး 37 ႁေ 76 ႁေ ႁႃမႂ်ႇ။ 0994812756 ႁႃမႂ်ႇၶႃႈ။ မၼ်းမီး 81 12 27 မီးသၢမ်ၵူႈ ဢမ်ႇလီ။ 097654963336 ဢၼ်ၼႆႉ ႁႃမႂ်ႇၶႃႈ။ မၼ်းမီး 76 ၶႃႈၼေႃႈ၊ 76 67 ၼႆႉ ႁႃမႂ်ႇၶႃႈ။ 0943828341 ဢၼ်ၼႆႉ ၸႂ်ႉလႆႈၶႃႈ။ 0619274842 ဢၼ်ၼႆႉမီး 27 ႁႃမႂ်ႇၼႃႇ။ 09445726159 ၸႂ်ႈလႄႈ။ 0894450793 ႁႃမႂ်ႇၶႃႈ။ ၶႂ်ႈလႆႈဝႂ်လီလီၼႃႇ ၵပ်းသိုပ်ႇမႃးတီႈလုင်းသြႃႇၼႃႇ။ ၸႂ်ႉဝႂ်ဢၼ်လႂ်လီၼႆ ၵပ်းသိုပ်ႇမႃးတၢင်းလၢႆးၵေႃႈလႆႈၼႃႇ။ ဢမ်ႇၼၼ်ၵေႃႈ ထူဝ်းမႃးၵေႃႈလႆႈၼႃႇ။ ႁႄႇလူဝ်ႇ ဢေႃႈ မႃးလႄႈလႃႈ ၶႃႈ ၶႃႈ။ ၶဝ်မီးထုရၼႃႈၵၢၼ် ပေႃးမႃးၶႃႈ။ ပေႃးၸိူင်ႉၼၼ်ၵေႃႈ ၶႃႈတေယွၼ်းဢၶႂၢင်ႉ ပေႃႈမႄႈပီႈၼွင်ႉၶဝ် ၵမ်းၶႃႈ ပေႃးတၼ်းၶႃႈ ၶိုၼ်းမႃးတေႃႇၶိုၼ်းၼႃႇ။ မိူဝ်ႈလဵဝ်ၼႆႉ လိုဝ်ႈဝႆႉ ႁဵတ်းတွၼ်ႈၵွၼ်ႇ။ ဢၼ်ၶိုၼ်းမႃးတူၺ်းမၢႆၽူင်းပၼ်ထႅင်ႈၵမ်းၵွၼ်ႇ။ တေႃႈလဵဝ်ၼႆႉၵေႃႈ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၶိုၵ်ႉပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မီးၶႅၵ်ႇမႃး။